ၶႃႈၼႆႉတႄႉ လႆႈယိၼ်းၼႃႇယူႇ။ ႁႄႇလူဝ်ႇ ႁႄႇလူဝ်ႇ တိၵ်ႉတွၵ်ႉ တိၵ်ႉတွၵ်ႉ တိၵ်ႉတွၵ်ႉ။ မႃးၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေပၼ်ၵႃႇထႃႇလီ မိူဝ်ႈပွၵ်ႈပူၼ်ႉၵေႃႈ ပၼ်ၼႂ်းပွၵ်ႈၼေႃႈၶႃႈ။ ၵမ်းၼႆႉ ပႃးပၼ်ထႅင်ႈပွၵ်ႈၶႃႈ။ ဢဝ် ဢဝ်ပႅင်ႈၼႆႉ မႃးသႂ်ႇၼႂ်းမိုဝ်းၼေႃႈ။ ဢဝ်ပႅင်ႈ ဢဝ်မုၼ်ႈၼႃႇ ဢဝ်မုၼ်ႈႁွမ်ႁွမ် မႃးသႂ်ႇၼႂ်းမိုဝ်း။ ဢဝ်မုၼ်ႈႁွမ်ႁွမ် သႂ်ႇၼႂ်းၽႃႇမိုဝ်း။ ယဝ်ႉၵေႃႈ တႅမ်ႈဝႃႈ တႅမ်ႈ ဢဝ်မိုဝ်းႁဝ်းၼႆႉ တႅမ်ႈၼႃႇ။ ဢဝ်ၼႂ်းမိုဝ်းႁဝ်းၼႆႉ တႅမ်ႈ။ တႅမ်ႈၼႂ်းမုၼ်ႈၼၼ်ႉၼႃႇ။ ဢု ယေ ဢ ယေ ၼႃႇ။ တႅမ်ႈၸိူင်ႉၼႆၼႃႇ။ ဢု ယေ ဢ ယေ တႅမ်ႈသႂ်ႇၼႂ်းၽႃႇမိုဝ်း။ ဢဝ်မုၼ်ႈဢၼ်ႁွမ်ႁွမ်ၼႆႉ မႃးသႂ်ႇၼႂ်းၽႃႇမိုဝ်း ယဝ်ႉၵေႃႈတႅမ်ႈ ဢု ယေ ဢ ယေ တႅမ်ႈသီႇတူဝ်။ ယဝ်ႉၵေႃႈ လွတ်ႈၵႃႇထႃႇဝႃႈ ဢု ဢႃ ၵ သ ဢု ဢႃ ၵ သ ဢု ဢႃ ၵ သ ဝႃႈၸိူင်ႉၼႆ လွတ်ႈၵႃႇထႃႇၸွမ်း။ ပေႃးတႅမ်ႈယဝ်ႉၼႆ ၶိုၼ်းဢဝ်မိုဝ်းႁဝ်းၼႆႉ ထူ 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 ထူၼႆ ဢဝ်ထူၸွမ်းမိုဝ်းႁဝ်းၼႆ။ ပေႃးထူယဝ်ႉၵေႃႈ မၼ်းၶဝ်ႈၵႂႃႇၼႂ်းမိုဝ်းႁဝ်း။ ဢၼ်ၼႆႉ ပေႃးတေၵႂႃႇထူဝ်းထီႇ တေလႆႈပွၵ်ႈထီႇၶႃႈၼေႃႈ။ ဢဝ်လႄႈၶႃႈ ဢၼ်ႁၼ်ဢဝ်ႁႃလၢႆး ဢေႃႈၶႃႈ ၼၼ်ႉၼႃႇ မီးလၢႆး ႁိုဝ်ဝႃႈ မေႃလဵၼ်ႈလၢႆး လၢႆးမီးႁိုဝ်ဝႃႈ ၼၼ်ႉၼႃႇ ၽိုၵ်းလဵၼ်ႈၼႃႇ။ လႆႈ ၼၼ်ႉၼႃႇ တေၸဵဝ်းႁၢႆ။ မၼ်းၵိူတ်ႇလၢႆၶူႈၵေႃႈ မိူဝ်ႈၵႆႈၼႆႉ တႅမ်ႈပႃးၶူႈၵိူတ်ႇ ပေႃးၸေႃႇႁင် 25625 ႁႃႉ 2562 လိူၼ်ႁင် လိူၼ်ႁင် လိူၼ်ထီႉ 8 21 ယဝ်ႉၵေႃႈ ၵိူတ်ႇဝၼ်းႁင် ဝၼ်းပုတ်ႉ။ 2562 ၵမ်း ပေႃးၸႂ်ႈတူၺ်းၵၼ် 2562 ဢဝ်ၵႂႃႇတူဝ်သွင်။ ၵီႈ ပွႆႇ ဢွင်ႇ ၼၼ်ႇ ထူႇ ၸိတ်ႉ တူႇ ၸိုဝ်ႈဝႃႈ ႁွမ် ၼွင်ႉႁွမ်ၼႆႉ ၼွင်ႉႁွမ်ၼႆႉ မႅၼ်ႈၼႃႇ ႁွမ်ၼႆႉ မႅၼ်ႈၼႃႇၶႃႈ။ ႁွမ်ၼႆႉ ယူႇဢထိပတိၶွင် ပဵၼ်ၵူၼ်းမီးၵုသူဝ်ႇလီ ၵၢမ်ႇလီ ၵူၼ်းမီးၸိုဝ်ႈသဵင်လီ မီးၵူၼ်းလူင်ႁၵ်ႉ ၶူးပႃးၸၢၼ်ႁၵ်ႉ ႁွမ်ၼႆႉလီဝႃႈ။ ပေႃးၸႂ်ႈတေတႆႈတဵၼ်းပၼ် ႁႂ်ႈယူႇလီၵိၼ်ဝၢၼ်ၵႄႈ ၵႄႈလႆႈမူတ်းဢႃႈၼႃႇ။ သူင်ႇမႃးထတ်းပုင်ႇ ဢၼ်မိူဝ်ႈၵႆႈၼၼ်ႉၼေႃႈ။ တေတႆႈပၼ်ၼႃႇ တေတႆႈပၼ် ႁႂ်ႈယူႇလီၵိၼ်ဝၢၼ်ဢႃႈ။ တႆႈမိူဝ်ႈၼႆႉ မိူဝ်ႈၼႆႉဝၼ်းသဝ်ၼႃႇ ဝၼ်းသဝ်တင်းဝၼ်းပုတ်ႉ ပဵၼ်ဝၼ်းထွၵ်ႈၵၼ်ၼေႃႈ။ တႆႈမိူဝ်ႈၼႆႉၼႃႇ။ ဢဝ်ၶႃႈ ဢဝ်ၶႃႈ။ ၵမ်းပေႃးၵၢင် ပေႃးမိူဝ်းႁိူၼ်း တေႃႈလဵဝ်ၼႆႉ ယူႇႁိူၼ်းႁႃႉ။ ၵေႃႈ တေႃႈလဵဝ်ၼႆႉ ၵၢင်ဝၼ်းလႅတ်ႇမႆႈၼႃႇယူႇ။ ပေႃးလႅတ်ႇမႆႈၵေႃႈ တႆႈတဵၼ်းႁွမ် 16 တူၼ်ၼႃႇ တႆႈၼႂ်း တွင်ႇပိူၼ်ႈပၼ်တႆႈ ၼႂ်းဝဵင်းၸိူဝ်းၼၼ်ႉ ၼိူဝ်လိၼ်မိူင်းဢႃႈ။ မၼ်းၸႂ်ႈၼွၵ်ႈႁိူၼ်းၼေႃႈ ၼွၵ်ႈႁိူၼ်းတီႈၼိူဝ်လိၼ်။ ပိူၼ်ႈၼၼ်ႉၵေႃႈ ဢမ်ႇတႄႉၼႃႇ၊ ပိူၼ်ႈလူဝ်ႇၵႂႃႇတႆႈၼိူဝ်လိၼ်မိူင်း တီႈၵႆၵႆႁိူၼ်းပိူၼ်ႈၼႃႇ၊ 16 တူၼ်ၼႆႉ တဵၼ်းၼမ်ၼႃႇ၊ တဵၼ်းႁွမ်ၼႆႉ။ လႆႈ ပေႃးထၼုၼ်ယႂ်ႇလႆႈ ပိူၼ်ႈဝႃႈ တဵၼ်းႁွမ် 16 တူၼ်ၼႆႉ ပေႃးၵၢင်ဝၼ်းၼႆႉ ပိူၼ်ႈႁၼ်ၼေႃႈ။ ပေႃးတၼ်းတၼ်း ပေႃးလႅတ်ႇဢူၼ်ႈၼေႃႈ ၵႂႃႇတႆႈၼႃႇ။ ယွၼ်းသူးႁႂ်ႈလုၵ်ႈၵေႃႉၼႆႉ ၼၢင်းႁွမ်ၼႆႉ ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈၼႆၼႃႇ။ ဢမ်ႇတွင်ႈပဵၼ် ၼၢင်းႁွမ်ၼႆႉ မႅၼ်ႈၼႃႇဝႃႈ မၼ်းတၢင်ႇလႆႈ ၼၢင်းလိူၼ် ၼၢင်းႁွမ် ၼၢင်းလၢဝ် မၼ်းတၢင်ႇလႆႈၵၼ်ၼၼ်ႉၵူၺ်း။ ၼၢင်းႁွမ် ၵူၼ်းၼွၼ်းပူတ်ႇႁူး ပေႃးဢဝ်ဝၼ်းၵိူတ်ႇၸမ်ၵေႃႈ ၼၢင်းႁွမ် ၼၢင်းႁွမ်လႅင်း ၼၢင်းႁွမ်လိူၼ် ၼၢင်းႁွမ်လၢဝ် ၼၢင်းႁွမ်ဝၼ်း ၸိူဝ်းၼႆႉလႆႈမူတ်းဢႃႈၼႃႇ။ ႁႂ်ႈပႃးဝၼ်းၵိူတ်ႇၵေႃႈ ၼၢင်းႁွမ်လႅင်း ၼၢင်းႁွမ်လိူၼ် ၼၢင်းႁွမ်လၢဝ် ၼၢင်းႁွမ်ဝၼ်း ဢၼ်ၼႆႉလႆႈ မႅၼ်ႈတင်းဝၼ်းၵိူတ်ႇမၼ်းၼၼ်ႉၼႃႇ။ လၢတ်ႈၼႄ ပေႃးၸႂ်ႈတႆႈတဵၼ်းပၼ် ႁႂ်ႈယူႇလီၵိၼ်ဝၢၼ်ၼႃႇ ၼႆဝႃႈ လၢတ်ႈၼႄၼႃႇ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸႄႈယဝ်ႉၶႃႈ။ ၵမ်းၼႆႉ တူၺ်းပေႇတၢင်ႇလႆႈၶႃႈဢေႃႈ။ မိူဝ်ႈၵႆႈၼႆႉ လၢတ်ႈလွင်ႈဝႃႈ ဢဝ်မုၼ်ႈသႂ်ႇၼႂ်းၽႃႇမိုဝ်း ဢဝ်မုၼ်ႈသႂ်ႇၼႂ်းၽႃႇမိုဝ်း ဢဝ်ၼိဝ်ႉမိုဝ်းႁဝ်းၼႆႉတႅမ်ႈၼႃႇ ဢဝ်ၼိဝ်ႉမိုဝ်းႁဝ်းၼႆႉတႅမ်ႈ ဢု ယေ ဢ ယေ တႅမ်ႈႁႂ်ႈၼႂ်းမုၼ်ႈၼၼ်ႉ ယဝ်ႉၵေႃႈ ၶိုၼ်းဢဝ်ၵႃႇထႃႇၸုၵ်းဝႃႈ ဢု ဢ ၵ သ ဢု ဢ ၵ သ ဢု ဢ ၵ သ ၼႆႉ ၸုၵ်းၸိူင်ႉၼႆ ယဝ်ႉၵေႃႈ ထူ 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 ၽႃႇမိုဝ်းၼႆႉ မၼ်းႁႃလၢႆၵႂႃႇ ၶဝ်ႈၵႂႃႇၼႂ်းမိုဝ်းႁဝ်း ဝႃႈၼႆဝႃႈ။ ၵမ်းၼႆႉ ပေႃးႁဝ်းထူယဝ်ႉၼႆ ႁဝ်းၵေႃႈသိုဝ်ႉထီႇၵမ်းလဵဝ် ၵႂႃႇထူဝ်းထီႇၼႃႇ ၵႂႃႇထူဝ်းထီႇ ၵႂႃႇသိုဝ်ႉထီႇ ဢမ်ႇၼၼ်ၵေႃႈ ၵႂႃႇႁႃငိုၼ်း ၵႂႃႇႁႃငိုၼ်း ၵႂႃႇယွၼ်းငိုၼ်း ၵႂႃႇၵႃႉၶၢႆၼႃႇ ၸႂ်ႉလႆႈၵူႈတီႈတီႈ ၸႂ်ႉလႆႈၵူႈလၢႆးလၢႆး ၵမ်ႈၼမ်ႁဝ်းမေႃ ပေႃး ပေႃးႁဝ်းမေႃၸႂ်ႉၵေႃႈ ၸႂ်ႉလႆႈၵူႈတီႈၶႃႈ။ ဢၼ်ၼႆႉပဵၼ်ၵႃႇထႃႇ ဢမ်ႇသုမ်းဢလၢင်းၼႃႇၶႃႈ၊ ဢမ်ႇသုမ်းဢလၢင်းၼႆၶႃႈၼေႃႈ။ ၵႃႇထႃႇၼႆႉ ဢမ်ႇသုမ်းဢလၢင်းၶႃႈ။ ပေႃးႁဵတ်းၸိူင်ႉၼႆလႄႈ ဢမ်ႇသုမ်းဢလၢင်းၶႃႈ။ ၵမ်းၼႆႉပဵၼ်ၵႂၢမ်းၼပ်ႉမၢၵ်ႇၶႃႈၼေႃႈ၊ ၵႂၢမ်းၼပ်ႉမၢၵ်ႇ။ ပုတ်ႉထ ၼႃႇမ ငိုၼ်း၊ ထမ်ႇမ ၼႃႇမ ၶမ်း၊ သင်ႇၶ ၼႃႇမ ၶူဝ်းၶွင်၊ ဢေႇႁိ မမ။ ဢဝ်ၼပ်ႉမၢၵ်ႇၶႃႈၼႃႈ၊ ဢဝ်ၼပ်ႉမၢၵ်ႇၼပ်ႉ။ ပုတ်ႉထ ၼႃႇမ ငိုၼ်း၊ ထမ်ႇမ ၼႃႇမ ၶမ်း၊ သင်ႇၶ ၼႃႇမ ၶူဝ်းၶွင်၊ ဢေႇႁိ မမ။ ပုတ်ႉထ ၼႃႇမ ငိုၼ်း၊ ထမ်ႇမ ၼႃႇမ ၶမ်း၊ သင်ႇၶ ၼႃႇမ ၶူဝ်းၶွင်၊ ဢေႇႁိ မမ။ ပုတ်ႉထ ၼႃႇမ ငိုၼ်း၊ ထမ်ႇမ ၼႃႇမ ၶမ်း၊ သင်ႇၶ ၼႃႇမ ၶူဝ်းၶွင်၊ ဢေႇႁိ မမ။ ပုတ်ႉထ ၼႃႇမ ငိုၼ်း၊ ထမ်ႇမ ၼႃႇမ ၶမ်း၊ သင်ႇၶ ၼႃႇမ ၶူဝ်းၶွင်၊ ဢေႇႁိ မမ။ ပုတ်ႉထ ၼႃႇမ ငိုၼ်း၊ ထမ်ႇမ ၼႃႇမ ၶမ်း၊ သင်ႇၶ ၼႃႇမ ၶူဝ်းၶွင်၊ ဢေႇႁိ မမ။ ပုတ်ႉထ ၼႃႇမ ငိုၼ်း၊ ထမ်ႇမ ၼႃႇမ ၶမ်း၊ သင်ႇၶ ၼႃႇမ ၶူဝ်းၶွင်၊ ဢေႇႁိ မမ။ ပုတ်ႉထ ၼႃႇမ ငိုၼ်း၊ ထမ်ႇမ ၼႃႇမ ၶမ်း၊ သင်ႇၶ ၼႃႇမ ၶူဝ်းၶွင်၊ ဢေႇႁိ မမ။ ဢၼ်ၼႆႉပဵၼ်ၵႃႇထႃႇၼပ်ႉမၢၵ်ႇ။ ပေႃးၼပ်ႉမၢၵ်ႇၵေႃႈ တေမီးငိုၼ်းမီးၶမ်းၼေႃႈ၊ တေမီးငိုၼ်းမီးၶမ်း၊ တေလႆႈငိုၼ်းလႆႈၶမ်း၊ တေမီးငိုၼ်းမီးၶမ်းၶႃႈ။ ဢၼ်ၼႆႉ မိူဝ်ႈၼႆႉ တွၼ်ႈပၼ်ၵႃႇထႃႇ သွင်ႁူဝ်ၶႃႈၼေႃႈ။ လူႇတၢၼ်းၵႃႇထႃႇသွင်ႁူဝ်။ မႂ်ႇသုင်ၶႃႈ။ ၵိူတ်ႇဝၼ်းဢႃးတိတ်ႉ ဢႃႇယု 40 ပီ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢႃႇယု 40 ပီၼႆႉ လူဝ်ႇတၢင်ႇသွမ်းတေႃႇသၢၵ်ႈၸေႈၼႃႇ။ ဢဝ်ၶဝ်ႈၼဵဝ်ႁေ 20 ဝၢတ်ႇ မႃးပၼ်ႁဵတ်းၵွၼ်ႈႁဵတ်းၵွၼ်ႈ ႁႂ်ႈလႆႈ 42 ၵွၼ်ႈၼႃႇ။ တၢင်ႇသွမ်းတေႃႇသၢၵ်ႈၸေႈႁေ လူႇၼမ်ႉၼိုင်ႈၵွၵ်း ယဝ်ႉၵေႃႈ မၢၵ်ႇၸွၵ်းၵေႃႈလႆႈ ၵူၺ်ႈၵေႃႈလႆႈၼႃႇ။ ၼႆႉၵေႃႈ တဝ်ႈဢႃႇယု ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ဝႃႈၼႆ ႁႂ်ႈဢႃႇယုယိုၼ်းယၢဝ်းၼႆၼႃႇ။ ႁဝ်းၵေႃႈ လူႇတၢၼ်းၽြႃးၸဝ်ႈ ၸဝ်ႈ ၸဝ်ႈ။ ပေႃးၵၢင်ဝၼ်းတဵင်ႈ ႁဝ်းၵေႃႈ ၸုၼ်ႉ ၵႂႃႇထွၵ်ႇတၢင်းတူၵ်း။ ပေႃးၵႂႃႇထွၵ်ႇပႅတ်ႈၼႆၵေႃႈ ႁႂ်ႈလၢတ်ႈဝႃႈ ၼူၵ်ႉမႃးၵိၼ် ၼူမႃးၵိၼ် မူတ်ႉမႃးၵိၼ်ၵေႃႈ ႁႂ်ႈၵုသူဝ်ႇထိုင်တူဝ်ထိုင်ၶိင်းၶႃႈ၊ ႁႂ်ႈၶႃႈလႆႈၵုသူဝ်ႇသေၵမ်း ဝႃႈၼႆၼႃႇ။ 096-975-3437 ဢၼ်ၼႆႉ ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 32 ဢၼ်ၼႆႉ တၢင်ႇသွမ်းတေႃႇသၢၵ်ႈၸေႈႁေၼႃႈ၊ တၢင်ႇသွမ်းတေႃႇသၢၵ်ႈၸေႈႁေ တႆႈတဵၼ်းၸူဝ်ႈႁေ ၸူဝ်ႈၵေႃႈဢမ်ႇမီး ဢသၢၵ်ႈၵေႃႈဢမ်ႇမီးၼႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 40 ဢၼ်ၼႆႉၵေႃႈ တႆႈတဵၼ်းၸူဝ်ႈႁေ လူႇသွမ်းတေႃႇသၢၵ်ႈၸေႈႁေ။ ၵိူတ်ႇဝၼ်းဢင်းၵၢၼ်း ဢႃႇယု 44။ ၵိူတ်ႇဝၼ်းဢင်းၵၢၼ်း ဢႃႇယု 44။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢႃႇယု 44 ၼႆႉ ၸူဝ်ႈၵေႃႈလီၶႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ၊ ယူႇလီၵိၼ်ဝၢၼ် လွတ်ႈၽေးၶႃႈ။ လီယဝ်ႉၶႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 44 လီယဝ်ႉၶႃႈ။ 099 089 9961။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ မၼ်းပဵၼ် 08 ၶႃႈၼေႃႈ၊ ၼႂ်းၵၢင်ပဵၼ် 08။ 062 862 828။ ဢၼ်ၼႆႉလီယဝ်ႉၶႃႈ၊ လီတႄႉတႄႉၶႃႈ၊ လီယဝ်ႉၶႃႈ၊ လီယဝ်ႉၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 34 ပီၼႆႉ ၸူဝ်ႈႁၢႆႉၼႃႇ၊ ပီၼႆႉ ၸူဝ်ႈႁၢႆႉ။ လူႇပၢႆပၢႆယဵၼ် 12 တူဝ်၊ ႁဵတ်းၶဝ်ႈယႃႇၵူႈလူႇ၊ တဵၵ်းၶမ်းၽြႃး 20 ၽႅၼ်ႇ၊ ပွႆႇႁွႆ 4 ၵီႇလူဝ်ႇ။ ၼႃႇ ပီၼႆႉ ၸူဝ်ႈဢမ်ႇလီ၊ ၵူၼ်းဝၼ်းၽတ်း ဢသၢၵ်ႈ 34 ၼႆႉ ၸူဝ်ႈဢမ်ႇလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 45။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 45 ပီၼႆႉ ၸူဝ်ႈလီဢေႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီ။ ၵူၺ်းၵႃႈ တၢင်းသုၵ်ႉၸႂ်ၵေႃႈမီးဢေႃႈ။ ပေႃးဝႃႈ ၸူဝ်ႈၼၼ်ႉၵေႃႈ ယူႇၼႂ်းယၢၼ်ႇ ပေႃးႁႂ်ႈလီလႄႈ တႆႈတဵၼ်းႁႄႉၽေးႁေ လူႇလိၵ်ႈပိတၵၢတ်ႈ သၢမ်ၵွင်ႁေၼႃႇ။ ၵူၼ်းဝၼ်းတိတ်ႉ ဢသၢၵ်ႈ 33 ပီၼႆႉ ၸူဝ်ႈႁၢႆႉၼႃႇ၊ ပီၼႆႉ ၸူဝ်ႈႁၢႆႉ။ တၢင်းမႆႈၼမ် ပျႃႉသၼႃႇ ပၼ်ႁႃၼမ်၊ တၢင်းသုၵ်ႉၸႂ် မႆႈၸႂ်ၼမ်၊ ၽေးၵေႃႈမီး။ ပီၼႆႉ ယူႇသတိ၊ လွင်ႈယူႇလွင်ႈသဝ်းသတိ၊ တၢင်းၵႂႃႇတၢင်းပႆၵေႃႈသတိ၊ တၢင်းႁဵတ်းတၢင်းသၢင်ႈၵေႃႈသတိၼႃႇ။ တႆႈတဵၼ်းဢသၢၵ်ႈၸေႇ လူႇတၢၼ်းၽြႃးၸဝ်ႈႁေ တႆႈတဵၼ်းၸူႇ တႆႈတဵၼ်းႁႂ်ႈၽေး။ ၵူၼ်းဝၼ်းၸၼ် ဢသၢၵ်ႈ 35၊ ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 35 ပီၼႆႉ ၸူႇၵေႃႈလီယူႇၶႃႈ လၢပ်ႈၵေႃႈလီယူႇၶႃႈ ၵၢၼ်ငိုၼ်းၵေႃႈလီၶႃႈ။ ၵူၼ်းဝၼ်းပုတ်ႉ ၵူၼ်းဝၼ်းသုၵ်း 49၊ ၵူၼ်းဝၼ်းသုၵ်း 49 ပီၼႆႉ ၸူႇလီၶႃႈ၊ 49 ၼႆႉလီဢႃႈ။ ၸူႇလီ လၢပ်ႈလီၶႃႈ။ ၵူၼ်းဝၼ်းပုတ်ႉ 36၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉ 36။ ၵူၼ်းဝၼ်းပုတ်ႉ 36၊ ၼိုင်ႈ သွင် သၢမ် သီႇ။ ပီၼႆႉ ၸူႇဢမ်ႇလီ တႆႈတဵၼ်းၸူႇႁေ ပွႆႇပႃ 12 တူဝ် ပွႆႇႁွႆ 4 ၵီႇလူဝ်ႇ တဵၵ်းၶမ်းၽြႃး 20 ၽႅၼ်ႇ ၼႃႇ ႁဵတ်းၶႂ်ႈယႃႇၵူႈလူႇႁေ။ 061 632 3394 ဢၼ်ၼၼ်ႉ ၸႂ်ႉလႆႈၶႃႈ။ 061 632 3394 ဢၼ်ၼႆႉလီဢႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပေႃႈသြႃႇၶႃႈ။ မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၵူၼ်းဝၼ်းယႃႇႁူႉ ဢသၢၵ်ႈ 22၊ ဢသၢၵ်ႈ 22၊ 8 2 16၊ မီးသီႇ မီးႁႃႈ မီးႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ ၸူႇဢမ်ႇပေႃးလီၶႃႈ။ 2 ပီ ဢမ်ႇလီ၊ 2 ပီ 3 ပီၼႆႉတႄႉ ဢမ်ႇပေႃးလီၶႃႈ။ ဢသၢၵ်ႈ 21၊ 22၊ 23 ၼႃႇ၊ 3 ပီၼႆႉ ဢမ်ႇလီ၊ လူဝ်ႇတႄႉတဵၼ်းၸူႇႁႃႉ။ ၵူၼ်းဝၼ်းသုၵ်း 34၊ ဢၼ်ၼႆႉ ၼႃႈႁိူၼ်းသုၵ်ႉသၵ်ႉ၊ တီႈယူႇတီႈသဝ်းလႆႈၶၢႆႉ ၼႃႈၵၢၼ်လႆႈၶၢႆႉ၊ ၽႆးၸၢင်ႈမႆႈႁိူၼ်းၼေႃႈ ဝႆႉသတိၼႃႇ။ ၵေႃႈ လူႇတဵၼ်းဢသၢၵ်ႈၸေႈ တီႈၽြႃးပဵၼ်ၸဝ်ႈ ၸူႇယႂ်ႇယႂ်ႇၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 32 32 ၶိုဝ်းတူဝ် 8 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ တၢင်ႇသွမ်းတေႃႇသၵ်းတႄႉႁဵၼ်းၼႃႇ၊ တၢင်ႇသွမ်းတေႃႇသၵ်းတႄႉႁဵၼ်း ပီၼႆႉ ဢမ်ႇပေႃးလီတႄႉတႄႉၶႃႈ၊ ၵဵဝ်ႇဢမ်ႇႁႅင်း။ ၵူၼ်းဝၼ်းၽတ်း 43။ ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 43 ပီၼႆႉ ၵဵဝ်ႇလီၶႃႈ။ မႂ်ႇသုင်ၶႃႈ။ ဢၼ်လဵၵ်ႉၶႃႈ ယႂ်ႇ။ ဢၼ်ယႂ်ႇတႄႉ ပႂ်ႉထႅင်ႈ 2-3 ဝၼ်းၼိုင်ႈ၊ ဢၼ်လဵၵ်ႉတႄႉ မီးယူႇၼႆႉ ဢၼ်လဵၵ်ႉ။ ဢၼ်ၼၼ်ႉ ပုၼ်ႉတီႈၽၢႆႇၼိူဝ် ၵျၢမ်းၼၼ်ႉၽၼ်းၼၼ်ႉ ပႅၵ်ႉၵတိင်ႇလဵၵ်ႉလဵၵ်ႉၼႃႇ၊ ၽၢႆႇၼိူဝ် တူၺ်းလၢႆးမိုဝ်းၶႃႈ မႃးၼႃႇ။ ၼၼ်ႉၼႃႇ ၼိုင်ႈဢၼ် 40 ဝၢတ်ႇဝႃႈ။ ပေႃးတူၺ်းပၼ်လုၵ်ႈၽွင်ႈ ၶႂ်ႈႁူႉတီႈပွင်ႇမၼ်း 0946363897၊ 094 ပဵၼ်ၵူၼ်းလႅတ်းၼႃႇ ၵူၼ်းလႅတ်း 94 ၼႆႉ ပၢႆးဝူၼ်ႉလႅတ်း ဢွၵ်းဢေႃလႅတ်း ႁႂ်ႈ 94၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 63 တၢင်းႁၵ်ႉလီငိုၼ်းလီ၊ 63၊ 36 တၢင်းႁၵ်ႉလီငိုၼ်းလီ၊ 38 ပဵၼ်ၵူၼ်းလႅတ်း ၸႂ်လႅတ်း သူပ်းလၢတ်ႈမိုဝ်းထိုင်၊ 89 မီးပႃႇရမီႇ မီးဢမ်းၼၢတ်ႈ၊ 97 မီးသတိၼႃႇ မီးသတိ ၼၼ်ႉၵေႃႈလီယူႇၶႃႈ ၸႂ်ႉလႆႈၶႃႈ။ သွင် သီႇ ႁူၵ်း ပႅတ်ႇ 10။ ၵူၼ်းထဝ်ႈၵူႈပွၵ်ႈ ပိူၼ်ႈၵိၼ်ပူႉၼႃႇ ပိူၼ်ႈၵိၼ်ပူႉ ၵဵဝ်ႇတႃႇသေႇဢႃႈ။ ဢၵျွင်းဝၢင်းလီၵဵဝ်ႇဝႆႉ လွင်ႈပေႃးၵိၼ်ပူႉၼႆႉ သူပ်းၼႆႉ လႆႈၵဵဝ်ႇတႃႇသေႇ။ 0657548229။ လီဢႃႈ ၼႆႉတႄႉလီဢႃႈ လီၵူႈတူဝ်ၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈတူၺ်းပၼ် မၢႆၽူင်း 0634933491။ ဢၼ်ၼႆႉလီၶႃႈ ၸႂ်ႉလႆႈဢႃႈ လီဢႃႈ ၸႂ်ႉလႆႈၶႃႈ။ 3443 ၼႆႉ ပေႃးပဵၼ်ၵူၼ်းႁဵတ်းၵေႃႇသၢင်ႈၼႆႉ ပဵၼ်ၵူၼ်းမီးႁႅင်း ႁႅင်းတူဝ် ႁႅင်းၸႂ် ႁႅင်းမိုဝ်း ၵႅၼ်ႇၶႅင်။ 091 998 9531 ဢၼ်ၼႆႉ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ၊ ႁႂ်ႈပေႃႈသြႃႇႁဝ်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ။ သႃႇထု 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 သႃႇထု။ ယိၼ်းၸူမ်းၼမ်ၼမ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ ဢေႃႈ လႆႈၶႃႈ ပေႃႈ။ ပေႃႈပႂ်ႉထႅင်ႈ ပရမၢၼ်း 4-5 ဝၼ်းၼေႃႈ မိူဝ်ႈလဵဝ်။ ဢေႃႈ လႆႈၶႃႈ ပေႃႈ။ ပေႃႈပႂ်ႉထႅင်ႈ ပရမၢၼ်း 4-5 ဝၼ်းၼေႃႈ မိူဝ်ႈလဵဝ်။ ၵူၼ်းဝၼ်းၸၼ် ဢႃႇယု 39 သိတ်ႉလႄႈလီ တွင်ႈသႅၼ်ၼိတ်ႉ ၵိူတ်ႇတူဝ်ၸဵတ်း ၵိူတ်ႇတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း လီယူႇၶႃႈ လီ လီတၼ်းတၼ်း ၼႃႇ လီတၼ်းတၼ်း ဢမ်ႇၸႂ်ႈဝႃႈ လီတႄႉတႄႉၼႃႇ လီတၼ်းတၼ်း ၵေႃႈ လီၵူႈမဵဝ်းဢႃႈ ဢၼ်လီတႄႉ တႄႇဝႃႈ တီႈဝႃႈ လီတၼ်းတၼ်း မၼ်းပဵၼ်သေႃးၵ တမ်ႇမႃႇသေႃးၵ ဢိၼ်းဝရႃႇၸႃႇ ယၢၼ်ႇၵမ်ႇၽႃႇ မီးယၢၼ်ႇတူဝ်ၼိုင်ႈ မႃးပဵၼ်ၸိူင်ႉၼၼ်ဝႆႉလႄႈ တၢင်ႇဝႃႈ လီတၼ်းတၼ်း။ ပေႃးၵႂႃႇတူၵ်းတီႈတူဝ်သီႇၼႆႉ ပိူၼ်ႈႁွင်ႉဝႃႈ ဢွင်ႇပၵုလႃး ဢၼ်ၼၼ်ႉတႄႉ ပွင်ႇဝႃႈ လီတႄႉတႄႉ။ ပီၼႆႉၼႆႉ မႃးတူၵ်းၶဝ်ႈတီႈ သေႃးၵ သေႃးၵၼႆႉ ပွင်ႇဝႃႈ ပေႃးလီၵေႃႈ ဢမ်ႇလူဝ်ႇလီၸႂ်ၼႃႇ၊ လီၵေႃႈ ဢမ်ႇလူဝ်ႇလီၸႂ်။ သမ်ႉပေႃးဝႃႈ လႆႈလီလႆႈပဵၼ် တၢၼ်ႇႁိုဝ်ၵေႃႈယဝ်ႉ လူဝ်ႇလႆႈမီးသတိ။ ၶမ်းဢၼ်ႁဝ်းလႆႈသိုဝ်ႉၵေႃႈ လူဝ်ႇသတိ၊ ပေႃးဢမ်ႇသတိၵေႃႈ ၸၢင်ႈသဵင်ႈၶိုၼ်း ၸၢင်ႈလႆႈၶၢႆၶိုၼ်း ၸၢင်ႈႁၢႆၶိုၼ်း။ ၶူဝ်းၶွင်ႁဝ်းလႆႈသိုဝ်ႉမႃး ဢုတ်ႉၸႃႇပႄႇၸေး လူတ်ႉၵႃး တီႈႁဝ်းလႆႈသိုဝ်ႉမႃး ယႃႇၼႅတ်ႈလီ ယႃႇပေၼႅတ်ႈလီၸႂ်ၼႃႇ။ ၵွပ်ႈဝႃႈ မၼ်းပဵၼ်သေႃးၵ သေႃးၵၼႆႉ မၼ်းဢမ်ႇႁိုင်ၼၢၼ်း ၸၢင်ႈလႆႈၶၢႆၶိုၼ်း ၸၢင်ႈဢွၵ်ႇၶိုၼ်း။ ဢေႃႈ ပိူၼ်ႈမႃးၶၢႆႁူၺ်ဝႃႈ ၶႂႃဝႃႈ ၼႆႉလူး ပူႉ ၵိၼ်ပူႉၼႆႉ မၢၵ်ႇၶၢမ်။ ပူႇသႂ်ႇလႄႈ မၢၵ်ႇၶၢမ် မၢၵ်ႇၶၢမ်တမ်။ ထႃႈပဵၼ်ၵူၼ်းဝၼ်းၸၼ် ဢႃႇယု 32 ဢၼ်ၼႆႉၵေႃႈ လူႇသွမ်းတေႃႇသၢၵ်ႈၸေႈၼႃႇ၊ ယဝ်ႉၵေႃႈ တႆႈတဵၼ်းလၢပ်ႈ တႆႈတဵၼ်းသိုပ်ႇၶၼ်ႇထႃႇၼႃႇ ၸိူင်ႉၼႆဢႃႈ။ ပေႃးဝႃႈမၼ်းလီၶႃႈ ပီၼႆႉ ဢဝ် 8 ၵိၼ်ဢသၢၵ်ႈၼႃႇ၊ 8 1 8၊ 8 2 16၊ 8 3 24၊ 8 4 32 ၼႃႇ၊ သဵင်ႈမူတ်းဢႃႈ။ မီးသင်ဢႃႈ၊ ၵိုတ်းၶႆႇၵႆႇၵႄႈ၊ ၵိုတ်းၶႆႇၵႆႇၵႄႈ။ ပေႃႈမႂ်ႇသုင်ၶႃႈ ပေႃႈသြႃႇ ယွၼ်းတူၺ်းဢိတ်းၼိုင်ႈၶႃႈ။ 1385 ဝၼ်းသုၵ်း တေလႆႈႁဵတ်းၵၢၼ်သင် ဢၢပ်ႇၼမ်ႉ။ 1385 1385။ လုၵ်ႈဢွၼ်ႇတိုၵ်ႉ 9 ၶူပ်ႇၵူၺ်း တေမႃးတူၺ်းဝႃႈ တေႁဵတ်းၵၢၼ်သင် တေႁိုဝ်လႃႇ တေႁိုဝ်လႃႇ။ ပေႃႈမႄႈတေတူၺ်းပၼ်လုၵ်ႈလၢင်းႁႃႉတေႃႈ တိုၵ်ႉလႆႈ 9 ၶူပ်ႇၼႃႇ။ 85 86 87 88 89 90 91 92 93 94 95 ႁႃႉ။ တွင်းၸႂ်ႈ။ မီးတူဝ် 7 မီးတူဝ် 9 မီးတူဝ် 7 7။ ဢမ်ႇၸႂ်ႈဢိူဝ်ႈ။ 1385 ထွၼ် 1384 1384 ထွၼ် 1385။ ၼႆႉ တူၺ်းၵႂႃႇ ၽၢၼ်ႇၵႂႃႇၵွၼ်ႇ ၼႆႉ ဢမ်ႇၶဝ်ႈၸႂ်။ ပူၼ်ႉၵႂႃႇၵွၼ်ႇ ပူၼ်ႉၵႂႃႇၵွၼ်ႇ။ ပေႃးၶိုၼ်းဝႆႈၽြႃး ပေႃးၶိုၼ်းဝႆႈၼႃႈၽြႃး ဢွၵ်ႇမႃးတၢင်းၼႃႈႁိူၼ်း တေႁဵတ်းလႆႈဝၼ်းလႂ်ၼႆဝႃႇ။ ႁဵတ်းဝၼ်းၵျႃႇတေးၼႃႇ ဝၼ်းၽရိႁတ်ႉ။ ၽရိႁတ်ႉပဵၼ်ထၢတ်ႈလိၼ်ၼႆႉ ႁဵတ်းသင်ၵေႃႈဢွင်ႇဢႃႈ ႁဵတ်းသင်ၵေႃႈမၼ်ႈၵိုမ်းဢႃႈ။ ဝၼ်းၵျႃႇတေး ဝၼ်းၽတ်း။ မႂ်ႇသုင်ၶႃႈ ပေႃႈသြႃႇ ဝၼ်းပုတ်ႉလႄႈဝၼ်းၽတ်း။ ဢၼ်ၼႆႉ မႂ်ႇသုင်ၶႃႈ ပေႃႈသြႃႇ ဢၼ်ၵူၼ်းဝၼ်းပုတ်ႉ 24 ဢၼ်ၼႆႉ တၢင်ႇၸွမ်းတေႃႇသၢၵ်ႈၸေႇႁဵၼ်းၼႃႇ ယဝ်ႉၵေႃႈ တႆႈတဵၼ်းလၢပ်ႈႁေ မႂ်ႇသုင်ၶႃႈ ပေႃႈသြႃႇ တူၺ်းပၼ်ပိူဝ်းထူဝ်း 099 541 197895 ဢၼ်ၼႆႉ လီၶႃႈ။ 099 564 24636 ဢၼ်ၼႆႉၵေႃႈလီၶႃႈ လီတင်းသွင်ဢၼ်ၶႃႈ။ လိုမ်းၶႃႈဢေႃႈ ပေႃႈသြႃႇ။ 1358ႁႃႉ။ 1358 ထွၼ် 1384 မီးမျႃႉၵိၼ်း လႆႈ 26။ ဢိူဝ်ႈ ၼႆႉၵေႃႈ မၼ်းၵေႃႈတႅမ်ႈၽိတ်းၼေႃႈ။ လႆႈ 26။ 1358 1358 ၵိုတ်းတူဝ်ၸဵတ်း။ ထူၸိတ်ႉတူၵီႈပွႆးဢွင်ႇလၢၼ်ႇ ႁဵတ်းသူၼ်ၶႃႈ ႁဵတ်းသူၼ် ႁဵတ်းသူၼ်ၽုၵ်ႇၽၵ်း ၽုၵ်ႇၽၵ်းၽုၵ်ႇယိူဝ်ႈၼႆႉ ပဵၼ်သထေး ႁဵတ်းသူၼ်ၽၵ်းမီႇၽၵ်းၵီႈ ၽၵ်းၵမ်ႇၸွၼ်ႇၼႆႉ ၶၢႆၼႂ်းၵၢတ်ႇ ၼႂ်းၵၢတ်ႇမိူင်းမႂ်ႇၼႆႉၼႃႇ ၵၢတ်ႇမိူင်းမႂ်ႇ တီႈႁဝ်းၸမ်ၸမ်ႁဝ်းယူႇၼႆႉ ၶၢႆတီႈၵဵင်းမႂ်ႇၼႆႉ ႁဵတ်းသူၼ်ၽၵ်းမီႇၽၵ်းၵီႈ ႁဵတ်းသူၼ်ၽၵ်းၵမ်ႇၸွၼ်ႇ ႁဵတ်းသူၼ်ၼႃႇ သူၼ်သင်ၵေႃႈလႆႈၵိၼ်ၼႃႇ။ ယဝ်ႉၵေႃႈ ပဵၼ်ၵူၼ်းမီးလႆႈ ယဝ်ႉၵေႃႈ ႁဵတ်းၵူၼ်းၵႃႉ ၵႃႉၶၢႆ တၢင်းၵိၼ်တၢင်းယမ်ႉ ဢၼ်ၵပ်းၵၢႆႇလူၺ်ႈၼမ်ႉၼႃႇ ၼမ်ႉသူမ်ႈ ၼမ်ႉဝၢၼ် ၼမ်ႉပႅပ်ႉၸီႉ ၼမ်ႉၶူဝ်းလႃႉ ၼမ်ႉသပၢႆႉ ၼမ်ႉဢတ်းလူမ်း ၼမ်ႉၵူႈမဵဝ်းမဵဝ်း ၼမ်ႉၵႃႇၽီႇ ၶၢႆၵႃႇၽီႇၼႃႇ ၶၢႆတၢင်းၵိၼ်တၢင်းယမ်ႉ ပဵၼ်ၶဝ်ႈပဵၼ်ၽၵ်း ပဵၼ်တၢင်းၵိၼ်တၢင်းယမ်ႉ ၼႆႉၵေႃႈ ပၼ်ဢၵျူဝ်းၶႃႈ။ ၶၢႆၵပ်းၵၢႆႇလူၺ်ႈတၢင်းၵိၼ်လႄႈၼမ်ႉ ဢမ်ႇၼၼ်ၵေႃႈ ႁဵတ်းသူၼ်ၶႃႈၼႃႇ။ တေႃႇၸူဝ်ႈတေႃႇပၢၼ် တေပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၸၢတ်ႈပၢၼ်။ မႂ်ႇသုင်ၶႃႈ လုင်းသြႃႇ 096 259 4829 ဢၼ်ၼႆႉလီၶႃႈ။ 080 885 2455 လႅဝ်းၶႃႈ ၸႂ်ႈလႅဝ်းဢႃႈ။ မႂ်ႇသုင်ၶႃႈ ၵူၼ်းလုၵ်ႈဝၼ်းသဝ် 39 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းၸဵတ်း။ ၵူၼ်းလုၵ်ႈဝၼ်းသဝ် ၵိုတ်းၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ်ပီၼႆႉ ၵဵဝ်ႇဢမ်ႇလီ လူဝ်ႇတႆႈတဵၼ်းၵဵဝ်ႇ လူဝ်ႇမႄးၵဵဝ်ႇ လူဝ်ႇသိုဝ်ႉၶဝ်ႈသၢၼ်ထူင်လူင် ၵႂႃႇလူႇၵျွင်း ၼိုင်ႈထူင် ယဝ်ႉၵေႃႈ သိုဝ်ႉၽႃႈဝႆသွင်ၽိုၼ် ၵႂႃႇလူႇၵျွင်း ၽႃႈဝႆမႂ်ႇၼႃႇ သွင်ၽိုၼ် ယဝ်ႉၵေႃႈ လူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉ ဢၼ်ၼႆႉ လူႇပႅတ်ႇၵျွင်းၼႃႇ ၼိုင်ႈၵျွင်းၼႆႉ လူႇသၢမ်မဵဝ်း သၢမ်မဵဝ်းၼႃႇ ၼႃႇ ပီၼႆႉ ၵဵဝ်ႇႁၢႆႉ ပီၼႆႉၼႃႇ။ ယဝ်ႉၵေႃႈ ပေႃးဝႃႈ ပေႃးမီးပၼ်ႁႃ ဢမ်ႇယူႇလီႁႃႉ ဢမ်ႇၼၼ်ၵေႃႈ မီးပၼ်ႁႃ လွင်ႈၵၢၼ်ငၢၼ်းႁႃႉၼႆ လူဝ်ႇလႆႈလူႇလိၵ်ႈ ပိတၵၢတ်ႈသၢမ်ၵွင် ၼႃႇ ပိတၵၢတ်ႈသၢမ်ၵွင် 39 ပပ်ႉ 39 ပပ်ႉ ဢမ်ႇၼၼ် ပေႃးဢမ်ႇပဵၼ်လႆႈ 39 ၵေႃႈ လူႇ 10 ပပ်ႉ ၼႃႇ မၼ်းၵေႃႈတေပဵၼ် ယတယၶေႇ ၼေႃႈ ယတယၶေႇ ပေႃးႁဵတ်းလႆႈၵေႃႈ ပေႃးပဵၼ်လႆႈ ပေႃးႁဵတ်းလႆႈၵေႃႈလီၼေႃႈ။ ဢဝ်တူၺ်းၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 33၊ ၵူၼ်းဝၼ်းသုၵ်း ဢသၢၵ်ႈ 33 ၸူဝ်ႈလီဢိူဝ်ႈ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉၵေႃႈလီ ၵႂႃႇတၢင်းလႂ်ၵေႃႈ လွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး လႆႈၵိၼ်တၢင်းၵိၼ် ဢၼ်လီဢၼ်ဝၢၼ် တူဝ်ၵျေႃႇၸႂ်ၵျေႃႇၶႃႈ ပီၼႆႉ။ ဝၼ်းသုၵ်း 34 ပီၼႆႉ သုၵ်ႉသၵ်ႉတင်းပီၼႃႇ သုၵ်ႉသၵ်ႉတင်းပီဢႃႉ ပေႃးဝႃႈၸူဝ်ႈဢမ်ႇလီၼႃႇ မႄးၸူဝ်ႈႁေ တႆႈတဵၼ်းၸူဝ်ႈႁေ တႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈ တဵၼ်းၽႅဝ်တႅင်ႇ တဵၼ်းၶႆ တဵၼ်းလႅင်း တႆႈဢသၢၵ်ႈၸေးၼႃႇ။ ပီၼႆႉဢမ်ႇလီ ဢမ်ႇလီသေမဵဝ်းၶႃႈ။ တၢင်းၵၢၼ်ငၢၼ်းၵေႃႈဢမ်ႇလီ တီႈယူႇၵေႃႈဢမ်ႇလီ ၼႃႈႁိူၼ်းၵေႃႈဢမ်ႇလီ တၢင်းႁၵ်ႉၵေႃႈဢမ်ႇလီ ပၢႆးယူႇလီၵေႃႈဢမ်ႇလီ ၸႂ်ၵေႃႈဢမ်ႇလီ ပေႃႈလဵင်ႉမႄႈလဵင်ႉၵေႃႈဢမ်ႇလီ ပိူၼ်ႈတႄႉလီ ဢိူဝ်ႈ ၸူဝ်ႈႁဝ်းဢမ်ႇလီၼၼ်ႉၵႃႈ ၸူဝ်ႈႁဝ်းဢမ်ႇလီ။ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 34၊ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 34 ပီၼႆႉ ပီၼႆႉၶႅၼ်းဢိတ်းၼေႃႈ၊ ပီၼႆႉၶႅၼ်းဢိတ်း၊ ပီၵၢႆဢမ်ႇလီ၊ ပီၼႆႉလီၼေႃႈ၊ ပီၼႆႉတႄႉ ၵျူဝ်ႇၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ပၢႆးယူႇလီၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေး။ ဢေႃႈၶႃႈ ผมเป็นคนวันเสาร์ อายุ 20 ปี 8 2 16 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 20 ၼႆႉ မၼ်းပႆႇလီၸူဝ်ႈၼႆႉ လူဝ်ႇလႆႈလူႇလိၵ်ႈ ပိတၵတ်ႈသၢမ်ၵွင် 21 ပပ်ႉ၊ လူႇလိၵ်ႈ ပိတၵတ်ႈသၢမ်ၵွင် 21 ပပ်ႉ ၼႃႈ။ ပေႃးဢမ်ႇပဵၼ်လႆႈ 21 ပပ်ႉၵေႃႈ လူႇ 10 ပပ်ႉ ၼႃႈ တေလႆႈလီၵႂႃႇ။ ပိူၼ်ႈဝၢႆႇၵႂႃႇတၢင်းတူၵ်း ၼႃႈ၊ ပိူၼ်ႈဝၢႆႇၵႂႃႇတၢင်းတူၵ်း၊ တၢင်းတူၵ်းၼႆႉ ပိူၼ်ႈဝၢႆႇၵႂႃႇ။ ႁႂ်ႈဝၢႆႇၵႂႃႇတၢင်ႇတၢင်းဢႃႈ။ ၼမ်ႉဢၼ်ၼၼ်ႉၼႃႇ ႁိုင်ၼႃႇ ဢမ်ႇလႆႈၵိၼ်တႄႉ။ ၵိၼ် ၵမ်းတေၸပ်းယၢမ်ႈ ၵိၼ်ၼႆၵႃႈ ၵိၼ်မၢၵ်ႇၶၢမ်တမ်လႄႈ ဝႃႈပူႇၶဝ်ၼႆႉ 2 ဝၼ်းၵႄႈ။ ဝႆႉၵွၼ်ႇ။ ႁႃႉ ၵိူဝ် ဢမ်ႇၸႂ်ႈ ဢမ်ႇၸႂ်ႈ မၼ်းၶူမ် ပေႃးသႂ်ႇၵမ်းလဵဝ် မၼ်းၶူမ်ဢႃႈ ပေႃးတေၵိၼ်ၵေႃႈသႂ်ႇ။ ၵူၼ်းဝၼ်းသဝ် ဢသၢၵ်ႈ 30၊ 8 3 24 မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ ၸူဝ်ႈဢမ်ႇလီၼႃႇ တၢင်းမႆႈၼမ်။ ယဝ်ႉၵေႃႈ ၵၢၼ်ငၢၼ်းၵေႃႈဢမ်ႇလီ၊ တီႈယူႇၵေႃႈဢမ်ႇလီ၊ ၼႃႈႁိူၼ်းၵေႃႈဢမ်ႇလီ၊ တၢင်းႁၵ်ႉၵေႃႈဢမ်ႇလီ။ လူဝ်ႇလႆႈလူႇလိၵ်ႈ ပိတၵတ်ႈသၢမ်ၵွင်ၼႃႇ။ ၵူၼ်းဝၼ်းသဝ်ဢႃႈ ၵမ်းၼႆႉ ၵူၼ်းဝၼ်းတိတ်ႉ ဢသၢၵ်ႈ 30၊ 8 3 24။ ၵူၼ်းဝၼ်းတိတ်ႉ မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ ဢႃႇယု 30 ၼႃႇ ၸူဝ်ႈၵေႃႈလီယူႇ။ ပီၼႆႉၼႃႇ ၸူဝ်ႈလီယူႇ၊ ၸိုဝ်ႈသဵင်ၵေႃႈလီ၊ တႆးၵေႃႉၵေႃႈလီ၊ ၵၢၼ်ငိုၼ်းၵၢၼ်ငၢၼ်းၵေႃႈလီ၊ ၼႃႈႁိူၼ်းၵေႃႈလီၶႃႈ။ ပီၼႆႉ တေသိုဝ်ႉလႆႈတီႈ တေသိုဝ်ႉလႆႈတီႈလိၼ်တီႈႁိူၼ်းၶႃႈ။ မႂ်ႇသုင်ၶႃႈ။ ၵူၼ်းဝၼ်းၸၼ် ဢႃႇယု 26၊ 8 3 24 မီးသွင်။ ပီၼႆႉ သုၵ်ႉသၵ်ႉၼႃႇ၊ ပီၼႆႉ သုၵ်ႉသၵ်ႉတင်းပီ၊ တူဝ်ၵေႃႈဢမ်ႇၵျေႃႇ ၸႂ်ၵေႃႈဢမ်ႇၵျေႃႇ၊ ႁဵတ်းသင်ၵေႃႈဢမ်ႇၵျေႃႇ ပီၼႆႉၼေႃႈ။ ၸူဝ်ႈ မႄးၸူဝ်ႈႁႂ်ႈၼႆႉ ၸူဝ်ႈဢမ်ႇလီ။ သိုဝ်ႉသၢင်ႇၵၢၼ်းၼိုင်ႈၸုမ်ႇ၊ သပိတ်ႈၼိုင်ႈလုၵ်ႈ၊ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်း။ သိုဝ်ႉၽႃႈဝႆသွင်ၽိုၼ် ၽႃႈဝႆမႂ်ႇၼႃႇ ဢဝ်မိူဝ်းလူႇၵျွင်း။ သိုဝ်ႉၶဝ်ႈသၢၼ်ထူင်ယႂ်ႇယႂ်ႇ မိူဝ်းလူႇၵျွင်း။ ၶဝ်ႈသၢၼ်ထူင်လူင်ၼၼ်ႉ ထူင်လူင် ပိူၼ်ႈႁွင်ႉဝႃႈ ထူင် 1,500 ၼႃႇ။ ต้องไปทำบุญวันไหน วันไหนก็ได้ค่ะ ၵႂႃႇဝၼ်းလႂ်ၵေႃႈလႆႈၶႃႈ။ ပေႃးဝၢႆႇၶဝ်ႈမႃးတၢင်းၼႃႈႁိူၼ်း ပေႃးဢမ်ႇသတူၵ်ႇ ပေႃးမၼ်းမီးတီႈၼႃႇ ယႃႇပေဝႆႉ၊ ပေႃးမၼ်းမီးတီႈ ယႃႇပေဝႆႉ။ ဢဝ် မၼ်းၸိုဝ်ႈထုင်းၸၢမ်ႇႁဝ်းၵေႃႈ ႁဝ်းႁၼ် ႁဝ်းၵႂႃႇၶိုၼ်ႈႁိူၼ်းမႂ်ႇပိူၼ်ႈ ၼပ်ႉတီႈပေႃးဢမ်ႇလႆႈဢႃႈ။ မိူဝ်ႈတႄႇၼႆႉ ပိူၼ်ႈႁဵတ်းဝႆႉ ၸဝ်ႈတီႈၼႆႉၼႃႇ။ ပေႃးႁဝ်းၵႂႃႇယူႇၼႆ ႁဝ်းႁႂ်ႈမုၼ်ၸဝ်ႈထွၼ်ႁေၵေႃႈ ႁႂ်ႈမုၼ်ၸဝ်ႈထွၼ်ႁေၵေႃႈ ပိူၼ်ႈဢဝ်ၵႂႃႇပႅတ်ႈ ဢဝ်ၵႂႃႇဝႆႉၸွမ်းတူၼ်ႈမႆႉၺွင်ႇလူင်လူင်ႁေ ဢၼ်ၼႃႇ ဢဝ်ၵႂႃႇဝႆႉၸွမ်းတူၼ်ႈမႆႉၺွင်ႇလူင်လူင် ယုၵ်ႉၵႂႃႇဝႆႉ တင်းႁေႃတင်းၵူႈမဵဝ်းမဵဝ်းဢႃႈ။ ပၢင်းမုၼ်ၸဝ်ႈၶဝ်ထွၼ် မိူဝ်ႈဝၼ်းႁဝ်းၶိုၼ်ႈႁိူၼ်းမႂ်ႇ ပေႃးထွၼ်ယဝ်ႉၵေႃႈ ပိူၼ်ႈဢဝ်တၢင်ႇၵႃးၵႂႃႇဝႆႉၸွမ်းတူၼ်ႈမႆႉၺွင်ႇ ၵႂႃႇတမ်းဝႆႉလီလီ။ ပေႃးတီႈမၼ်းမီးၼႃႇ ယႃႇပေဝႆႉ။ မၼ်းပဵၼ်ၽႃႇရၼႃႇ မၼ်းပဵၼ်ၽႃႇရ မၼ်းပဵၼ်ၽႃႇရ မၼ်းပဵၼ် မိူၼ်ႁဝ်းဢဝ်ႁဝ်မႃးသႂ်ႇႁူဝ်ႁဝ်းဢႃႈ၊ မိူၼ်ဢဝ်ႁဝ်မႃးသႂ်ႇတီႈႁူဝ်ႁဝ်းဢႃႈ။ ဢမ်ႇမီးႁဝ် ႁႃႁဝ်မႃးသႂ်ႇၵွၵ်းႁူဝ်ဢႃႈ ၼႃႇ။ ပေႃးႁဝ်းဢဝ်မႃးၼႆ ႁဝ်းတေလႆႈလုမ်းလႃး ႁဝ်းတေလႆႈဝႆႈ ႁဝ်းတေလႆႈလုမ်းလႃး ပေႃးဢဝ်မႃး။ ၵွပ်ႈပိူဝ်ႈၸိူင်ႉၼၼ် ပေႃးဢမ်ႇမီး ႁဝ်းၵေႃႈဢမ်ႇလူဝ်ႇဢဝ်မႃးယဝ်ႉ။ သင်ဝႃႈမီးယူႇ ပေႃးမၼ်းၵိတ်ႇၵွတ်ႇ ႁဝ်းၵေႃႈလူဝ်ႇဢဝ်ၵႂႃႇပႅတ်ႈ။ ၼင်ႇႁိုဝ်ႁဝ်းပေႃးတေလႆႈယူႇလူမ်ၸႂ် ၼႃႇ။ မၼ်းဢမ်ႇၸႂ်ႈထုင်းၸၢမ်ႇႁဝ်းလူး ၼႃႇ၊ ဢမ်ႇၸႂ်ႈထုင်းၸၢမ်ႇႁဝ်း။ ပေႃးဝႃႈ ထုင်းၸၢမ်ႇႁဝ်းၼႆႉ ႁဝ်းၼပ်ႉထိုဝ်ၽြႃးပဵၼ်ၸဝ်ႈၵူၺ်း။ ပေႃးမီးၽြႃးပဵၼ်ၸဝ်ႈ ပေႃးမီးၶဵင်ႇၽြႃးၶႅမ်ႉၶႅမ်ႉၵေႃႈ ဢူဝ်ႇၶေႇယဝ်ႉၼႃႇ တႆးႁဝ်းတႄႉ။ ၵူၺ်းၵႃႈ ယုမ်ႇမူႇၼႃႇ၊ ၽြႃးၵေႃႈႁဝ်းယုမ်ႇ၊ ၽီၵေႃႈႁဝ်းယုမ်ႇ။ ၵူၺ်းၵႃႈ ၽီၼႆႉ ႁဝ်းၵႂႃႇဝႆႉတီႈၸဝ်ႈမိူင်းဢႃႈ၊ ၼိုင်ႈပီၼိုင်ႈပွၵ်ႈ ႁဝ်းၵႂႃႇၶိုၼ်ႈၸဝ်ႈမိူင်းႁေ ၵႂႃႇလူႇၵႂႃႇဝႆႈႁေ သိုဝ်ႉမၢၵ်ႇမႆႉမၢၵ်ႇတွၵ်ႇၵႂႃႇဝႆႈႁေ တင်းတဵၼ်းႁေ တင်းၶဝ်ႈမုၼ်းၶဝ်ႈပွင်းၵႂႃႇဝႆႈ ၼိုင်ႈပီၼိုင်ႈပွၵ်ႈ။ ၽြႃးၵေႃႈဝႆႈယူႇ၊ ၸဝ်ႈမိူင်းၵေႃႈဝႆႈယူႇ ၼႃႇ။ ၵူၺ်းၵႃႈ သင်ဝႃႈႁဝ်းသိုဝ်ႉႁိူၼ်းမႂ်ႇ ပေႃးသိုဝ်ႉႁိူၼ်းမႂ်ႇႁေလႄႈ တီႈမၼ်းၵိတ်ႇၵွတ်ႇမႃးၼႆႉ ပေႃးမၼ်းမီးႁေ ဢဝ်လႄႈၵိတ်ႇၵွတ်ႇ ႁဝ်းၵေႃႈဢဝ်ၵႂႃႇပႅတ်ႈႁေ။ ပေႃးဝႃႈမၼ်းဢမ်ႇမီးၼႆၵေႃႈ ပေႃးတီႈမၼ်းၵိတ်ႇၵွတ်ႇ ႁဝ်းၵေႃႈဢမ်ႇလူဝ်ႇသႂ်ႇ ဢမ်ႇလူဝ်ႇႁဵတ်း ၼႃႇ၊ ဢမ်ႇလူဝ်ႇသႂ်ႇ ဢမ်ႇလူဝ်ႇႁဵတ်း။ ပေႃးႁဵတ်းယဝ်ႉၼႆၼႆႉ မၼ်းပဵၼ်ပုၼ်ႈၽွၼ်းဢၼ်ၼိုင်ႈ ၼႃႇ၊ ပဵၼ်ပုၼ်ႈၽွၼ်းဢၼ်ၼိုင်ႈ။ ႁဝ်းတေလႆႈလုမ်းလႃးမၼ်း၊ တေလႆႈတူၺ်းမၼ်း၊ တေလႆႈတၢင်ႇမၼ်း၊ တေလႆႈဝႆႈမၼ်း ၼႃႇ။ ပေႃးႁဝ်းဢဝ်မႃး ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဢမ်ႇမီးၵေႃႈ ဢမ်ႇလူဝ်ႇမီးၼၼ်ႉၼႃႇလီ။ ပေႃးမီးယူႇလႄႈ မၼ်းၵိတ်ႇၵွတ်ႇၵေႃႈ ဢဝ်ၵႂႃႇပႅတ်ႈ။ ၵူၺ်းၵႃႈ ပေႃးဝႃႈ တီႈသၢင်ႈသၢင်ႈလၢင်းလၢင်း တီႈၵႂၢင်ႈ ပေႃးဝႆႉယဝ်ႉၵေႃႈ ၼိုင်ႈၶႅၼ်း သပၢႆးၸႂ် တူဝ်ၵျေႃႇၸႂ်ၵျေႃႇထႅင်ႈ မီးတၢင်းသိူဝ်းၸႂ်ထႅင်ႈၼႆၵေႃႈ ပေႃးမီးတီႈၵႂၢင်ႈလႄႈ ၶႅမ်ႉၼႆၵေႃႈ ဝႆႉၵေႃႈလီယူႇ၊ မၼ်းၵေႃႈပဵၼ်လွင်ႈလီၵူၺ်း ၼႃႇ။ ႁဝ်းလူဝ်ႇဝူၼ်ႉတူၺ်းလီလီ ႁဝ်းတေႁဵတ်းသင်ၵေႃႈ ပွင်တေမႃးပဵၼ်ပုၼ်ႈၽွၼ်း ၼၵ်းႁူဝ်ဝႃႇႁဝ်း ၼၵ်းၵေႃႉႁူဝ်ႁဝ်းၼႆႉ ယႃႇပေဢဝ်ဢႃႈ။ ႁဝ်းလူဝ်ႇယူႇၸွမ်းၽြႃးပဵၼ်ၸဝ်ႈၵေႃႈလႆႈဢႃႈ ၼႃႇ။ ႁဝ်းယူႇၸွမ်းၽြႃးပဵၼ်ၸဝ်ႈၵေႃႈလႆႈဢႃႈ။ ပေႃးမီးၶဵင်ႇၽြႃး ႁဵတ်းၶဵင်ႇၽြႃးၶႅမ်ႉၶႅမ်ႉ လုမ်းလႃးၶဵင်ႇၽြႃး ႁႂ်ႈမူတ်းသႂ် မီးၽြႃးတွင်းႁေသုင် ဝႆႉမွၵ်ႇမေႃႈၼမ်ႉႁေ ႁႂ်ႈမွၵ်ႇမေႃႈၼမ်ႉႁဝ်းၶဵဝ်တႃႇသေႇ ၵႆႉၸဵတ်ႉၵႆႉထူ ႁႂ်ႈလိူမ်ႈလႆႈတႃႇသေႇ တႆႈတဵၼ်းၽႅင်းတႅင်ႇ ၼိုင်ႈၼႂ် သၢမ်တူၼ်ႈ ၼႃႇ ပေႃးတၼ်း ပေႃးဢမ်ႇတၼ်းၵေႃႈ ဢမ်ႇတႆႈၵေႃႈ ဢမ်ႇပဵၼ် ႁဵတ်းၸိူင်ႉၼႆၵေႃႈလီယဝ်ႉ ၼႃႇ ယႃႇပေၶိၼ်ႁဵတ်း ၼႃႇ ယႃႇပေၶိၼ်ႁဵတ်း ပေႃးၶိၼ်ႁဵတ်းၼႆ တီႈၵႅပ်ႈ ႁဝ်းသမ်ႉၵႂႃႇဢဝ်မဵဝ်းမႃးသႂ်ႇ မဵဝ်းမႃးသႂ်ႇၼႆ မၼ်းယူႇယၢပ်ႇဢိူဝ်ႈ။ ႁဝ်းတေၵႂႃႇတေပႆၵေႃႈယၢပ်ႇ ၵူဝ်ၵႂႃႇတုမ်ႉတိူဝ်ႉၶဝ်ဢႃႈ ၵူဝ်ၵႂႃႇၽိတ်းၶဝ်ဢႃႈ ၵူဝ်ဢမ်ႇမႅၼ်ႈမဵဝ်းဢႃႈ ၸိူင်ႉၼႆ လႆႈဝူၼ်ႉၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမၼ်းၵိတ်ႇၵွတ်ႇပၼ်ၼႆ ႁဝ်းၵေႃႈတိုၼ်း မီးဝႆႉၵေႃႈ တိုၼ်းလူဝ်ႇဢဝ်ၵႂႃႇပႅတ်ႈဢႃႈ။ ပေႃးဢမ်ႇပႆႇမီးၵေႃႈ ဢမ်ႇလူဝ်ႇမီးဢႃႈ ၼႆႉ။ လုင်းသြႃႇၵႂႃႇၶိုၼ်ႈႁိူၼ်းမႂ်ႇ ပိူၼ်ႈ ပိူၼ်ႈၼမ်ၼႃႇ ၼမ် ၼပ်ႉတီႈဢမ်ႇလႆႈဢႃႈ။ ဢၼ်ဢဝ်ပႅတ်ႈၵေႃႈ ၼမ်ၼႃႇ။ ဢဝ်ပႅတ်ႈၼႆၵေႃႈ ပေႃးႁဝ်းပၢင်းယႃႇႁၢၼ်းမႁႃပႃး ပေႃးပိူၼ်ႈဝႃႈဝၢၼ်ႈပလိၵ်ႈၵေႃႈၼႆ ႁဝ်းၵေႃႈလၢတ်ႈဝႃႈ ၸဝ်ႈၶဝ်ၵႂႃႇထွၼ်ပၼ်ဢိတ်းလူး။ ပေႃးထွၼ်ဢဝ် ႁဝ်းတေတၢင်ႇၵႃးၵႂႃႇဝႆႉတီႈတူၼ်ႈမႆႉႁုင်းဢႃႈ တေၵႂႃႇဝႆႉတီႈတူၼ်ႈမႆႉၺွင်ႇဢႃႈၼႆ ပိူၼ်ႈထွၼ်ႁႂ်ႈဢဝ်ၵႂႃႇပႅတ်ႈၵေႃႈ ၼမ်ၼႃႇ ၼႃႇ။ ဢၼ်ပိူၼ်ႈမီးသူၼ်ႁေၵႂၢင်ႈ သမ်ႉၶႂ်ႈတင်ႈၼႆၵေႃႈ သမ်ႉမီးၵေႃႈ မၢင်ၵေႃႉၵေႃႈ မႃးႁွင်ႉလုင်းသြႃႇၵႂႃႇတင်ႈ တင်ႈၵေႃႈတင်ႈၼမ်ၼႃႇ ၼႃႇ တင်ႈၵေႃႈတင်ႈၼမ်ၼႃႇ။ ၵူၺ်းၵႃႈ ပေႃးတင်ႈဢဝ်ၼႆ ပေႃးတင်ႈဢဝ်ၼႆ တေလႆႈလူလွမ်လုမ်းလႃး ဢဝ်ၸႂ်သႂ်ႇၶဝ် မွၵ်ႇမေႃႈၼမ်ႉၵေႃႈ လူလႆႈမီး တဵၼ်းႁွမ်ၵေႃႈ လူလႆႈတႆႈ သွမ်းတေႃႇၵေႃႈ လူလႆႈတၢင်ႇ ၼႆႉ ပဵၼ်ပုၼ်ႈၽွၼ်းၶွင်ႁဝ်းဢႃႈ ၼႃႇ ပဵၼ်ပုၼ်ႈၽွၼ်းၶွင်ႁဝ်းဢႃႈ။ ၼိုင်ႈၼႆႉ ႁဝ်းၼပ်ႉထိုဝ်ၽြႃးပဵၼ်ၸဝ်ႈႁဝ်းၼႃႇ။ သွင် ႁဝ်းၵေႃႈၼပ်ႉထိုဝ်ပေႃႈႁဝ်းမႄႈႁဝ်းဢႃႈ ၼႃႇ ၼပ်ႉထိုဝ်ပေႃႈႁဝ်းမႄႈႁဝ်း ထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်း။ ပေႃးၶဝ်တိုၵ်ႉမီးမိူင်းၵူၼ်းၵေႃႈ ႁဝ်းၵေႃႈလူလွမ်လုမ်းလႃးၶဝ်။ ပေႃးၶဝ်လပ်ႉလွႆငိုၼ်းလွႆၶမ်း ႁဝ်းၵေႃႈထၢတ်ႈပုင်ႇၶဝ်မႃးၵူဝ်းၵႆႇ ထၢတ်ႈပုင်ႇပေႃႈႁဝ်းမႄႈႁဝ်း ပေႃႈထဝ်ႈႁဝ်းမႄႈထဝ်ႈႁဝ်း ပဵၼ်ၸိူဝ်ႉၶိူဝ်းႁဝ်းၼႃႇ။ ပေႃးမီးႁႅဝ်ၵေႃႈ သပၢႆးၸႂ်ၵေႃႈဢဝ်၊ ပေႃးႁဵတ်းႁႅဝ် ဢမ်ႇသပၢႆးၸႂ်ၵေႃႈ ဢမ်ႇလူဝ်ႇဢဝ် ၼၼ်ႉၼႃႇ။ သပၢႆးၸႂ်ဢႃႈ လူဝ်ႇလႆႈသပၢႆးၸႂ်။ ႁဝ်းသိုဝ်ႉတီႈယူႇ ႁဝ်းၶႂ်ႈယူႇၵတ်းၵတ်းယဵၼ်ယဵၼ် ႁဝ်းၶႂ်ႈယူႇသပၢႆးသပၢႆး ႁဝ်းသိုဝ်ႉ ႁဝ်းၵေႃႈယႃႇပေဢဝ်မဵဝ်းမဵဝ်းမႃး မၼ်းတေပဵၼ်ပုၼ်ႈၽွၼ်းလူင် ပဵၼ်ၽႃႇရၼႃႈတီႈ တိူဝ်းတွၼ်းၶိုၼ်ႈထႅင်ႈၵူၺ်း တွၼ်းတူဝ်ထႅင်ႈၵူၺ်း။ မႂ်ႇသုင်ၶႃႈ ၵမ်းၼႆႉတူၺ်းၶိုၼ်း တူၺ်းဢၼ်ပီႈၼွင်ႉထၢမ်မႃးၵွၼ်ႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 50၊ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 50 ပီၼႆႉ ၵျူဝ်ႇလီယူႇၼႃႇ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 57 ပီၼႆႉ လူဝ်ႇလႆႈလူႇလိၵ်ႈ ပဵၼ်ဢၵၢတ်ႈသၢမ်ၵွင်ၼႃႇ။ မႃးၵႆႉတူၺ်းလူးၼႆႉ တူၺ်းဢဝ်ၼေႃႈ။ ၼၢႆး ၸၢႆး သုၵ်ႉ သုၵ်ႉၶ သုၵ်ႉၶ။ မႂ်ႇသုင်ၶႃႈ။ ဢဝ်ၵႃႈၼႆႉၵွၼ်ႇၼေႃႈ။ မိူဝ်ႈၼႆႉ ႁဵတ်းၵေႃႉၵၼ်ၵႃႈၼႆႉၵွၼ်ႇ၊ မႃးၽုၵ်ႈ ၵွႆႈႁူပ်ႉၵၼ်ထႅင်ႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 34၊ ၵူၼ်းဝၼ်းပုတ်ႉ ဢသၢၵ်ႈ 34 ပီၼႆႉ ၵျူဝ်ႇဢမ်ႇလီၶႃႈ၊ ၵျူဝ်ႇမီးပၼ်ႁႃၼမ်၊ မီးၽေး မီးတၢင်းသုၵ်ႉၸႂ်ၼမ်တႄႉတႄႉၶႃႈ။ ႁႂ်ႈလွတ်ႈၽေးၼၼ်ႉ လူဝ်ႇဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉၶႃႈ။ သွၵ်းတိၼ်ၵဝ်ႇ ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ဢဝ်ၵႂႃႇပႅတ်ႈလွင်ႈၼမ်ႉ။ ဢဝ်ၵႂႃႇပႅတ်ႈဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၶႃႈၼႃႈ။ ႁဵတ်းၸိူင်ႉၼၼ်ႁေၵေႃႈ တေပူၼ်ႉတၢင်းမႆႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။